ယဝ်ႉၵေႃႈ လၢႆၸႅတ်ႈတမ်းလၢႆသမ်ႉ မၢင်ၸိူဝ်းသမ်ႉ တေမီးၶေႃႈထၢမ်ဝႃႈ မၼ်းတေၵႃႈလမ်ႇလွင်ႈတႃႇၸူဝ်ႈပၢၼ်ၵူၼ်းႁဝ်းယူႇဢႃႈ၊ ႁဝ်းတေၵႃႈတိုဝ်းလႆႈ မႂ်ႇသုင်ၵေႃႇသွၼ် လႄႈ ၽူႈပၼ်ၽၢင်ႁဝ်းၶဝ် ဢိၵ်ႇၸဵမ်ဢူၺ်းၵေႃႉၶဝ်တင်းလၢႆ မဵဝ်းတႆးႁဝ်းၶဝ် သၢမ်သၢႆယူႇၶႃႈလူး။ ဢေႃႈၶႃႈ တေပဵၼ်သၢႆၵွၼ်းၶိူဝ်း တၢင်းတူဝ်လိူဝ်ၸုမ်းသေ တေမႃးဢဝ်တင်းသၢမ် လိူဝ်ၶူင်းသေ တၢင်းၶႆႈလိူဝ်ၵႃႈလွင်ႈ ပရောၵျႅၵ်ႉ တူဝ်ၶဝ် လွင်ႈၶူင်သၢင်ႈတူဝ်ၶဝ်လႄႈသမ်ႉ ႁူဝ်ၶေႃႈပၢႆးၶႃႈပၼ်တႄႉ တေမီးၸိုဝ်ႈဝႃႈ လၢႆၸႅတ်ႈတမ်း ႁွင်ႉဝႃႈ ထႃႇၾူႇတေးသျိၼ်း ၼႆၶႃႈၼေႃႈ။ လၢႆၸႅတ်ႈတမ်းလၢႆသမ်ႉ မိူဝ်ႈၽူႈပၢႆးသၢႆႈ ၵလႃးလႃႉၽိူၵ်ႇ ၽူႈလူမ်ႈလႅမ်ၶဝ် ယင်းပႆႇၶႃႈႁၼ်ၼၼ်ႉ တႆးႁဝ်းပေႃးတိုဝ်းဝႆႉယဝ်ႉ။ လၢႆၸႅတ်ႈတမ်းလၢႆသမ်ႉ ႁဝ်းလူဝ်ႇသင် လူဝ်ႇသင်လၢႆလၢႆဝႃႈ ၶဝ်ႈမႃးတူၺ်းၸွမ်းၵၼ်ၶႃႈၼေႃႈ။ ႁဝ်းလူဝ်ႇမၢၵ်ႇၵိၼ်လူင် မၢၵ်ႇၵိၼ်ဢႅင် ထၢတ်ႈ သၢႆး လူမ်းၵုၺ် ယဝ်ႉၵေႃႈ ပလၢတ်ႉသတိၵ်ႉ ၵွင်ပလၢတ်ႉသတိၵ်ႉ ႁႃႉ တဝ်ႈၵေႃႈ ၸဝ်ႈၽူဝ် ၵေႃႈ ပႆ ၶွင်လူၼ်ႉၵေႃႈ ၸဝ်ႈၵုမ်ႇဢဝ် ၶိုၼ်းထႅင်ႈ ၶွင်ၸီႉၸေၵေႃႈ ၸဝ်ႈလႆႈဢဝ်။ ယၢမ်းလႂ် ၵဝ်ၶႃႈ တေဢဝ်တင်းၼမ်ႉၶုၼ်ႈၶုၼ်ႈသေ သႂ်ႇၵႂႃႇၼႂ်းၵွင်ၼႆၶႃႈ။ ယဝ်ႉၵေႃႈ လၢႆၸႅတ်ႈတမ်းလၢႆသမ်ႉ မၢင်ၸိူဝ်းသမ်ႉ တေမီးၶေႃႈထၢမ်ဝႃႈ မၼ်းတေၵႃႈလမ်ႇလွင်ႈတႃႇၸူဝ်ႈပၢၼ်ၵူၼ်းႁဝ်းယူႇဢႃႈ၊ ႁဝ်းတေၵႃႈတိုဝ်းလႆႈဢၼ်လႂ်။ ယၢမ်းမိူဝ်ႈဢမဵဝ်းတႆးႁဝ်းၶဝ် ၶဝ်ႈထိုင်ၵႂႃႇႁူၵ်းၸူဝ်ႈ ၵႂႃႇႁႃႈၸူဝ်ႈ ဢွင်ႈၸႃႉမီးလမ်းႁင်းလႂ် သမ်ႉတွင်းဝႆႉၼမ်လႆႈၸိုင် တိုဝ်း ၸဝ်ႈတိုဝ်းၸူးလႆႈ လၢႆသိတ်ႉသတမ်ႇတူဝ်လၢႆဢေႃႈ။ ၵွပ်ႈလႆႈ ႁဝ်းမႃးတူၺ်း မၼ်းႁဵတ်းႁဵတ်းၵၢၼ် မိူဝ်ႈယၢမ်းႁဝ်းဢဝ်ၼမ်ႉသႂ်ႇၵႂႃႇလႂ် ၵွၵ်ႇ ဢၼ်ပဵၼ်ၸၼ်ႉမၢၵ်ႇႁိၼ်လူင်ၼႆႉ မၼ်းတေၸႅတ်ႈပၼ်ႁၢၵ်ႈမႆႈလႂ် မႂ်ႇမႆႈလႂ်။ မိူဝ်ႈယၢမ်း ၼမ်ႉဢၼ်လုၵ်ႉတီႈမၢၵ်ႇႁိၼ်လူင် တေၶဝ်ႈမႃးလႂ် မၢၵ်ႇႁိၼ်ဢၼ်ၼႆႉ မၼ်းသမ်ႉတေၸႅတ်ႈပၼ်ႁၢၵ်ႈမႆႈ ၸိူဝ်းဢၼ်မၢၵ်ႇႁိၼ်လူင် ယင်းၸႅတ်ႈလႆႈၸိူဝ်းၼၼ်ႉ။ ယဝ်ႉၵေႃႈ မိူဝ်ႈယၢမ်း ၼမ်ႉဢၼ်လုၵ်ႉတီႈလႂ် မၢၵ်ႇႁိၼ်ဢၼ်တေၶဝ်ႈမႃးလႂ် ဢေႇရီးယႃးထၢၼ်ႇၶဝ်ၼၼ်ႉ မၼ်းတေၶဝ်ႈၵႂႃႇလႂ် မၼ်းတေၶဝ်ႈၵႂႃႇၸိုမ်းသႂ်ႇလႂ် ႁူးထၢၼ်ႇဢၼ်ပဵၼ်ႁူးဢႅၼ်ႇဢႅၼ်ႇမၼ်းၼၼ်ႉ။ ယဝ်ႉၵေႃႈ ထၢၼ်ႇၼႆႉ မၼ်းသမ်ႉတေၸႅတ်ႈပၼ် ဢၢႆမၼ်းလႂ် သီမၼ်းလႂ် ဢရသႃႇမၼ်းလႂ်။ ၵွပ်ႈသင်ဝႃႈ ထၢၼ်ႇၶဝ်ၼႆႉ ၶဝ်မီးထၢတ်ႈၶႃႇပူၼ်ႇၼမ် ၵွပ်ႈၼႆ ထၢၼ်ႇၶဝ်ၼႆႉ ၸႅတ်ႈလႆႈၼမ်တႄႉတႄႉ။ မိူဝ်ႈယၢမ်း လမ်းဢၼ်လုၵ်ႉတီႈထၢၼ်ႇ တေလူင်းၶဝ်ႈမႃးလႂ် သၢႆလႆႈ သၢႆလႆႈ ၶဝ်သမ်ႉယူႇသီႇ ၶဝ်သမ်ႉယူႇသတ်းဝႆႉလႄႈ ၵွပ်ႈၼႆ သီႇသႃႇထၢၼ်ႇၶဝ်ၸေး ၶုၼ်မုၵ်ႉၸေး တေၵႂႃႇၶမ်လႂ်ငၢမ်းသၢႆ။ မိူဝ်ႈယၢမ်း လမ်းဢၼ်လုၵ်ႉတီႈသၢႆ တေလူင်းၶဝ်ႈမႃးလႂ် လူၼ်ႉၵူၺ်ႈလႆႈ လႂ် ၶၵ်ႉၵၢၼ်လႂ် လူၼ်ႉၵူၺ်ႈသမ်ႉ မၼ်းတေၸႅတ်ႈပၼ်သပ်းသီသီပိူၼ်ႈ ၵွပ်ႈၼႆ မိူဝ်ႈယၢမ်း လမ်းဢၼ်လူင်းတီႈလႂ်သၢႆ တေလူင်းၶဝ်ႈမႃးလႂ် လူၼ်ႉၵူၺ်ႈၶဝ်သမ်ႉ တေၸႅတ်ႈပၼ် ၽွင်သၢႆလႂ် ၽွင်ထၢၼ်ႇလႂ် ယဝ်ႉၵေႃႈ သီႇသႃႇဢၼ်ႁၢင်ႈဢၼ်ဝူၺ်ႇလႂ်ၼၼ်ႉလႂ်။ မိူဝ်ႈယၢမ်း လမ်းဢၼ်ႁဝ်းလႆႈမႃးၼၼ်ႉ ႁဝ်းတေယင်းပႆႇၸိုၼ်ႈလႆႈၵမ်းသိုဝ်ႈ။ ၵွပ်ႈသင်ဝႃႈ မၼ်းတိုၵ်ႉမီးမႅင်း ဝၢႆးရတ်ႉ ပႅၵ်ႉထီးရီးယႃးၸေး ပေႃးဢမဵဝ်းတႆးႁဝ်းၶဝ် ၶႂ်ႈၸိုၼ်ႈၼႆ တူမ်ႈမႄႈ ပေႃးလူဝ်ႇတူမ်ႈဢဝ် ပေႃးတူမ်ႈယဝ်ႉၵေႃႈ ၸဝ်ႈၵိၼ်လႆႈဢေႃႈ။ ဢေႃႈ ၵဝ်ၶႃႈၶႂ်ႈယိူၼ်ႉ ၶေႃႈတေႃႇပႆၵၼ်တီႈၼႆႈၶႃႈ။